မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇ လွင်ႈဢၼ်တၢင်းမိူင်းထႆးၶဝ် ၵူၼ်းမိူင်းထႆးၶဝ် ဢမ်ႇပေႃးၸႂ်ၼိူဝ် လူင်ပွင်ၸိုင်ႈမိူင်းၶႄႇ ႁၢဝ်ႈႁႅင်းဝႆႉတႄႉတႄႉၶႃႈၼေႃႈ။ ယွၼ်ႉသင်လႃႇၼႆ ႁဝ်းၶႃႈမႃးတူၺ်း ၵဵဝ်ႇၶွင်ႈလူၺ်ႈလွင်ႈမိူင်းၶႄႇ မႃးလူင်းတိုၼ်းလၢင်းၼႂ်းမိူင်းတႆး ၼႂ်းၼႃႈတီႈတပ်ႉသိုၵ်းဝႃႉ UWSA ၵုမ်းၵမ်။ တီႈၼၼ်ႈၼၼ်ႉ မၼ်းတေမီးသၢၼ်ၵွင်ႉသၢၼ်ငူၼ်ႉ ဢၼ်ႁွင်ႉဝႃႈသၢၼ်ၼူၼႆၶႃႈၼေႃႈ။ လူင်းမႃးသႂ်ႇၼႂ်းမႄႈၼမ်ႉၵူၵ်း ယဝ်ႉၵေႃႈ မႃးလူင်းမႃးသႂ်ႇထႅင်ႈ မႄႈၼမ်ႉသၢႆ။ ၼမ်ႉမႄႈၼၼ်ႉၼႆႉ မၼ်းပဵၼ်ၼမ်ႉဢၼ်လေႃႇလဵင်ႉ တိုၵ်ႉႁႆႈလွၵ်းၼႃး ပေႃႈမႄႈပီႈၼွင်ႉ ၵူၼ်းၼႂ်းမိူင်းထႆး လႄႈ ပႃးတင်းၵူၼ်းၼႂ်းမိူင်းတႆးႁဝ်းၶႃႈ မႃးယူႇသဝ်းၸွမ်း ၸူဝ်ႈၸႃႈမိူင်းၽၢင်တႃႈတွၼ်း ၸိူဝ်းၼႆႉၶႃႈၼေႃႈ။ တီႈၼၼ်ႈၼႆႉ ၵူၼ်းၼႂ်းမိူင်းထႆး ႁဵတ်းလိၵ်ႈတၢင်ႇထိုင်လူင်ပွင်ၸိုင်ႈထႆး လၢႆပွၵ်ႈလၢႆၵမ်းၵေႃႈ ယွၼ်ႉပိူဝ်ႈလူင်ပွင်ၸိုင်ႈမိူင်းထႆးၼႆႉ ဢမ်ႇႁဵတ်းသင် ဢမ်ႇဝႃႈသင် ဢမ်ႇတၵ်ႉတိူၼ်း ဢမ်ႇႁႄႉႁၢမ်ႈသင်တီႈမိူင်းၶႄႇ ယဝ်ႉၵေႃႈ ဢမ်ႇႁတ်းလၢတ်ႈလွင်ႈဢၼ်တီႈၶႄႇမႃးလူင်းတိုၼ်းလၢင်း တီႈၼႂ်းၼႃႈတီႈ UWSA ၵုမ်းၵမ် ယဝ်ႉၵေႃႈ ဢမ်ႇႁတ်းႁဵတ်းသင်တေႃႇတပ်ႉသိုၵ်းဝႃႉ UWSA ၶႃႈၼေႃႈ။ ဢၼ်ၼၼ်ႉၵေႃႈ ၵူၼ်းမိူင်းၵေႃႈ ယိူၼ်ႉဢမ်ႇလႆႈ ၵၼ်ႈဢမ်ႇလႆႈသေလႄႈ ဢွၵ်ႇမႃး ၼႄၵၢင်ၸႂ်သၢၼ်ၶတ်းတေႃႇလူင်ပွင်ၸိုင်ႈမိူင်းထႆး ယဝ်ႉၵေႃႈ သၢၼ်ၶတ်းတေႃႇလူင်ပွင်ၸိုင်ႈမိူင်းၶႄႇၶႃႈၼေႃႈ။ တင်ႈတႄႇမႄႈသၢႆ ၵေႃႈတေမီးပီႈၼွင်ႉတၢင်းၵဵင်းႁၢႆးၶဝ် လၢႆလၢႆၸႄႈဝဵင်းၶႃႈၼေႃႈ။ တၢင်းမႄႈသၢႆၸိူဝ်းၼႆႉၶႃႈၼေႃႈ ဢွၼ်ၵၼ်ဢွၵ်ႇမႃးသၢၼ်ၶတ်းၼႄၵၢင်ၸႂ်တေႃႇလူင်ပွင်ၸိုင်ႈမိူင်းထႆး ယဝ်ႉၵေႃႈ ၸွမ်ၽွင်းလူင်ဢၼုထိၼ်းၼႆႉၵေႃႈ ဢမ်ႇႁဵတ်းသင် ဢမ်ႇႁတ်းဝႃႈသင်တင်းၶႄႇသေမဵဝ်း ယဝ်ႉၵေႃႈ ဢဝ်ၸႂ်ၶႄႇႁႅင်းၼႃႇလႃႈၼႆ ၵူၼ်းမိူင်းထႆးၼႆႉ ဢမ်ႇပေႃးၸႂ်ၼိူဝ်လူင်ပွင်ၸိုင်ႈၶဝ်ၶိုၼ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တီႈၵဵင်းမႆႇၼႆႉ တေမီးၽွင်းတၢင်မိူင်းၶႄႇ တီႈၽွင်းတၢင်မိူင်းၶႄႇ တီႈယူႇတီႈၵဵင်းမႆႇ တီႈႁိမ်းၵၢတ်ႇမိူင်းမႆႇၼၼ်ႉၶႃႈၼေႃႈ။ တီႈဢမ်ႇပေႃးၵႆၵၼ်တင်းၽွင်းတၢင်မိူင်းမၢၼ်ႈၼေႃႈ ၽွင်းတၢင်မိူင်းဢမေႇရိၵၢၼ်ႇၼေႃႈ တေယူႇဝႆႉတီႈႁိမ်းၵၢတ်ႇမိူင်းမႆႇၶႃႈၼေႃႈ။ တီႈၼႆႈၵေႃႈ မိူဝ်ႈၼႆႉ တေမီးၵူၼ်းၼႂ်းမိူင်းထႆး ၼႂ်းမိူင်းၵဵင်းမႆႇၼႆႉၵေႃႈ ၼပ်ႉႁူဝ်ပၢၵ်ႇၵေႃႉမၼ်းၶႃႈၼေႃႈ။ ဢွၼ်ၵၼ်ႁဵတ်းလိၵ်ႈ ႁႂ်ႈၶႄႇၼႆႉ ၵိုတ်းယင်ႉ လွင်ႈတီႈၶဝ်မႃးၶုတ်းၶမ်း ၶုတ်းထၢၼ်ႇႁိၼ် ၶုတ်းရႄႇဢိူတ်ႉၼေႃႈ ၶုတ်းလၢႆၸိူဝ်ႉလၢႆလွင်ႈ ၶုတ်းၼႂ်းမိူင်းတႆးႁဝ်းၶႃႈ တင်းၸူဝ်ႈၸႃႈမိူင်းတူၼ်ၼႆႉၶႃႈၼေႃႈ။ လၢႆပိုၼ်ႉတီႈ ပွတ်းမိူင်းသၢတ်ႇၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼၼ်ႈၼႆႉ လူင်ပွင်ၸိုင်ႈထႆးၵေႃႈ ဢမ်ႇႁတ်းဝႃႈသင်တင်းတပ်ႉသိုၵ်း UWSA ၶႃႈၼေႃႈ။ ယဝ်ႉၵေႃႈ ဢမ်ႇႁတ်းဝႃႈသင်တင်းမိူင်းၶႄႇ ယဝ်ႉၵေႃႈ ဢမ်ႇႁတ်းဝႃႈသင်တင်းသိုၵ်းမၢၼ်ႈ။ ၵမ်းၼႆႉ ၵူၼ်းမိူင်းၼႆႉ ယိုၼ်ႈမႃးလၢႆပွၵ်ႈလၢႆၵမ်းယဝ်ႉၼႆ ၽၢႆႇတၢင်းလူင်ပွင်ၸိုင်ႈမိူင်းထႆးၼႆႉ ဢမ်ႇသူၼ်ၸႂ်ၶႃႈၼေႃႈ ဢမ်ႇလၢတ်ႈၸွမ်းသင်သေမဵဝ်း။ ယဝ်ႉၵေႃႈ ႁႄႉႁၢမ်ႈၵူၼ်းမိူင်း ယႃႇပေၼႄၵၢင်ၸႂ်တေႃႇမိူင်းၶႄႇ ယဝ်ႉၵေႃႈ ယႃႇပေၼႄၵၢင်ၸႂ်တေႃႇ ၽွင်းတၢင်မိူင်းၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းၼႂ်းၵဵင်းမႆႇၼႆႉၵေႃႈ တေမီးလၢႆပိုၼ်ႉတီႈ တီႈၶဝ်ၶဝ်ႈမႃးၶႃႈၼေႃႈ။ ဢၼ်ၼၼ်ႉၵေႃႈ မိူဝ်ႈလဵဝ်ၼႆႉ တိုၵ်ႉသူင်ႇမႃးတူဝ်တႅၼ်းၵူၺ်း ၵေႃႈတေမီးမွၵ်ႈပၢၵ်ႇပၢၵ်ႇပၢႆ မႃးၼႄၵၢင်ၸႂ်မိူဝ်ႈၼႆႉၶႃႈၼေႃႈ။ ၵေႃႈတေပႆၸွမ်းသဵၼ်ႈတၢင်း ၵေႃႈတေတႃႇတေၵႂႃႇယိုၼ်ႈလိၵ်ႈထိုင်တီႈၽွင်းတၢင်မိူင်းၶႄႇ ႁႂ်ႈၽွင်းတၢင်မိူင်းၶႄႇၼႆႉ ဢဝ်မိူဝ်းသူင်ႇပၼ် သီၸိၼ်ႉၽိင်ၼေႃႈ ပရထႃးၼႃးထိပေႃးတီးၶွင်မိူင်းၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ၽွင်းတၢင်မိူင်းၶႄႇၼႆႉသမ်ႉ ပိၵ်ႉယွင်ႈပႅတ်ႈၼေႃႈ ပိၵ်ႉလုမ်းပႅတ်ႈ ယဝ်ႉၵေႃႈ ဢမ်ႇႁပ်ႉႁူႉသင်။ ၵမ်းၼႆႉ ၵူၼ်းမိူင်းၵေႃႈဢမ်ႇပေႃးၸႂ် ၵူၼ်းမိူင်းၵေႃႈ တႃႇတေၶတ်းၸႂ်ဢဝ်လိၵ်ႈၼႆႉ ၶဝ်ႈၵႂႃႇယိုၼ်ႈထိုင်တီႈၽွင်းတၢင်မိူင်းၶႄႇ။ ၵမ်းၼႆႉ တမ်ႇရူတ်ႇထႆးၼႆႉသမ်ႉမႃးႁၢမ်ႈၼေႃႈ တမ်ႇရူတ်ႇမိူင်းထႆးၼႆႉသမ်ႉမႃးႁၢမ်ႈ ဢမ်ႇပၼ်ၶဝ်ႈၵႂႃႇ ယဝ်ႉၵေႃႈ ႁဵတ်းႁႂ်ႈၵူၼ်းမိူင်းၼႆႉ မၢတ်ႇၸဵပ်းၵႂႃႇသွင်ၵေႃႉ ၵေႃႉၼိုင်ႈၼႆႉ ၶႅၼ်ႁၵ်းၶႃႈၼေႃႈ ၼႆႉ တမ်ႇရူတ်ႇၶဝ်ၼႆႉ ယဵပ်ႇပႅတ်ႈၼၼ်ႉၶႃႈၼေႃႈ ယဵပ်ႇပႅတ်ႈၶႅၼ်မၼ်း ယဝ်ႉၵေႃႈ ယဵပ်ႇပႅတ်ႈၵေႃႈ ဝၢင်းၵေႃႈ ဢီးၵၼ်ၼၼ်ႉၶႃႈၼေႃႈ ဢီးၵၼ်ၵႂႃႇ ဢီးၵၼ်မႃးၵေႃႈ ၵူၼ်းၸၢႆးၵေႃႉၼၼ်ႉ လူမ်ႉလူင်းၵႂႃႇၵေႃႈ မီးလွင်ႈၶႅၼ်ႁၵ်းၵႂႃႇၵေႃႉၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ လွင်ႈဢမ်ႇပေႃးၸႂ်ၼိူဝ်ၵူၼ်းမိူင်း တီႈဢၼ်ၵူၼ်းမိူင်းထႆးမီးတေႃႇလူင်ပွင်ၸိုင်ႈ ယဝ်ႉၵေႃႈ ဢမ်ႇပေႃးၸႂ်ၼိူဝ်တမ်ႇရူတ်ႇ ၸဝ်ႈၼႃႈတီႈထႆးၶဝ်ထႅင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်ႁၢဝ်ႈႁႅင်းဝႆႉယူႇၶႃႈၼေႃႈ။ ဢၼ်ၼၼ်ႉ မၼ်းတိုၵ်ႉပဵၼ် မိူဝ်ႈလဵဝ်တႄႉ မၼ်းတိုၵ်ႉပဵၼ်ၶၵ်ႉတွၼ်ႈတီႈတေဝႃႈ ယၢင်ႇၵၢင်ၸႂ်ၵၼ်ၵူၺ်း သဵင်ၵၢင်ၸႂ်ၵၼ်ၵူၺ်း။ ၵူၺ်းၵႃႈဝႃႈ ပေႃးဝႃႈၶႄႇၼႆႉ ဢမ်ႇထွႆထွၼ် လွင်ႈဢၼ်မႃးလူင်းတိုၼ်းလၢင်းၼႂ်းၼႃႈတီႈ UWSA ဢၼ်တင်းမိူင်းသၢတ်ႇမိူင်းတူၼ် ပုမ်ႇမၢၵ်ႇၶႅမ် ၼႃးၵွင်းမူး ၸိူဝ်းၼႆႉၶႃႈၼေႃႈ။ ပွတ်းသၢႆၼႆႉၼႆႉ ပေႃးဝႃႈဢမ်ႇထွၼ်ပၼ်ၵုမ်ႇပၼီႇၸိူဝ်းၼႆႉ မိူင်းထႆးၵေႃႈ တေၶိုၼ်းသိုပ်ႇၼႄၵၢင်ၸႂ် တေႃႇလူင်ပွင်ၸိုင်ႈၶဝ်ႁၢဝ်ႈႁႅင်း။ ၵမ်းၼႆႉ လူင်ပွင်ၸိုင်ႈမိူင်းထႆးၼႆႉၵေႃႈ ၵႃႈတေလႆႈၵႂႃႇ တူၵ်းယွၼ်းတီႈၶႄႇၼေႃႈ။ ပေႃးတူၵ်းယွၼ်းတီႈၶႄႇဢမ်ႇလႆႈၵေႃႈ လူင်ပွင်ၸိုင်ႈထႆးၼႆႉၵေႃႈ တေမီးၼႅဝ်းတၢင်းသီလွင်ႈလွင်ႈ ဢၼ်ၼၼ်ႉၵေႃႈ တေၵဵဝ်ႇၶွင်ႈလူၺ်ႈလွင်ႈတပ်ႉသိုၵ်း UWSA ၶႃႈၼေႃႈ။ ယွၼ်ႉပိူဝ်ႈတပ်ႉသိုၵ်း UWSA ၼႆႉ ဢဝ်ႁူမ်ႇလူမ်ႈၸဝ်ႈၶွင်ၵုမ်ႇပၼီႇၸိူဝ်းၼၼ်ႉၼႃႇၶႃႈၼေႃႈ။ ပိူဝ်ႈၵႃႈထႆးၼႆႉၵေႃႈ ထၢမ်တီႈမၢၼ်ႈ မၢၼ်ႈသမ်ႉဝႃႈ မၼ်းပဵၼ်ဝႃႉ ပိူဝ်ႈၵေႃႈထၢမ်တီႈဝႃႉ ဝႃႉသမ်ႉဝႃႈ မၼ်းပဵၼ်ၶႄႇ ႁဵတ်းၼႆသေလႄႈ ဢီးၵႂႃႇဢီးမႃးလႄႈ ထႆးၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်တေႃႇ ၸဝ်ႈၶွင်ၵုမ်ႇပၼီႇၸိူဝ်းၼၼ်ႉၼႃႇၼေႃႈ၊ ၸဝ်ႈၶွင်ၵုမ်ႇပၼီႇၸိူဝ်းၼၼ်ႉ မၼ်းတေႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉ လူင်းမႃးသႂ်ႇၼႂ်းမႄႈၼမ်ႉၶဝ်၊ ၼႂ်းမႄႈၼမ်ႉၼႆႉ မၼ်းတေမီးသၢၼ်ၼူၼႆၶႃႈၼေႃႈ။ တၢင်းပဵၼ်ဢၼ်ၼႆႉ ပေႃးဝႃႈမၼ်းၵိၼ်လူင်းတွင်ႉၵႂႃႇ ၸၢင်ႈပဵၼ်မရဵင်းၼႆ ၸၢင်ႈပဵၼ်မိုဝ်းပူၺ်ႇမိုဝ်းၼဝ်ႈၼႆ ၸိူင်ႉၼၼ်ၼၼ်ႉၶႃႈၼေႃႈ။ ပေႃးပဵၼ်ၸွမ်းၼိူဝ်ႉၸွမ်းတူဝ်ၸိူင်ႉၼၼ်ၵေႃႈ တေၸၢင်ႈပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉ ၵူၼ်းမိူင်းထႆးၶဝ်ၵေႃႈ ဢွၼ်ၵၼ်မႆႈၸႂ်ႁၢဝ်ႈႁႅင်းဝႆႉတႄႉတႄႉ ႁႂ်ႈၵေႃႈ ဢွၼ်ၵၼ်လုၵ်ႉၶိုၼ်ႈမႃးသၢၼ်ၶတ်း။ ဢၼ်ၼၼ်ႉတႄႉ မၼ်းပႆႇၵူၼ်းၼႆႉ ပႆႇၵူၼ်းၼမ်တႄႉတႄႉၶႃႈၼေႃႈ။ ၼၼ်ႉမၼ်းတိုၵ်ႉပဵၼ်တူဝ်တႅၼ်း ၸႄႈတွၼ်ႈလႂ်ၸႄႈတွၼ်ႈၼၼ်ႉ ႁႂ်ႈၵေႃႈၶဝ်ႈမႃး ဢၼ်ၵႅတ်ႇၶႄ ၸုမ်းဢၼ်ၵႅတ်ႇၶႄသိင်ႇဝႅတ်ႉလွမ်ႉ လွင်ႈၼမ်ႉၼၼ်ႉၶႃႈၼေႃႈ။ တႄႉတႄႉၼႆႉ မိူင်းပိူၼ်ႈၼႆႉ ပိူၼ်ႈဝႆႉလွင်ႈၼမ်ႉၼႆႉ လွင်ႈယႂ်ႇၼႃႇ။ ယွၼ်ႉပိူဝ်ႈၼမ်ႉၼႆႉ ၵၢၼ်ၽုၵ်ႇသွမ်ႈၵေႃႈ တေလႆႈဢဝ်သႂ်ႇၼမ်ႉ ဢဝ်တေလႆႈၸႂ်ႉတိုဝ်းၼမ်ႉၶႃႈၼေႃႈ။ ဝႃႈၵၢၼ်ၵိၼ် ၵၢၼ်ၸႂ်ႉတိုဝ်း ၵူႈၸိူဝ်ႉၵူႈလွင်ႈ မၼ်းၵေႃႈပိုင်ႈဢိင်ၼမ်ႉ။ ၵမ်းၼႆႉ လိူဝ်ၼၼ်ႉၵႂႃႇၼႆႉ ၼႂ်းမႄႈၼမ်ႉၵူၵ်း တေႃႇပေႃးမႃးထိုင်မႄႈၼမ်ႉသၢႆ တီႈၼႆႈၼႆႉ တေႃႇပေႃးၶဝ်ႈမႃးထိုင်မႄႈၼမ်ႉတႃႈတွၼ်းၶႃႈၼေႃႈ။ ၼမ်ႉဢၼ်ၼႆႉၼႆႉ မၼ်းလႆမႃး မၼ်းတေမႃးၶဝ်ႈမႄႈၼမ်ႉၾၢင် မႄႈၼမ်ႉၾၢင်ၼႆႉၵေႃႈ ၶိုၼ်းလႆလူင်းမႃး မႃးသႂ်ႇထႅင်ႈ တၢင်း တေမႃးတၢင်းမႄႈၼမ်ႉပိင်း ၸိူဝ်းၼႆႉ ၸိူဝ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သၢၼ်ၵွင်ႉသၢၼ်ငူၼ်ႉဢၼ်ၼၼ်ႉ မၼ်းတေၸွတ်ႇတူဝ်ႈမိူင်းထႆးၼေႃႈ။ ယဝ်ႉၵေႃႈ ပႃဝႃႈၸိူင်ႉၼႆၵေႃႈ တေပဵၼ်တုတ်ႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းထႆးၶဝ် ဢၼ်ပဵၼ်ၼၵ်ႉဝိၸႃႇၵၢၼ် ၼၵ်ႉယၢင်ႇၼႆႉ ၽၢႆႇ တူၺ်းသွပ်ႇ ၸႅတ်ႈသေးၶဝ် ဢဝ်ၼမ်ႉၼႆႉမႃးတူၺ်းၶႃႈၼေႃႈ။ ဢဝ်ၼမ်ႉၼႆႉမႃးတူၺ်းၵေႃႈ မၼ်းမီးသၢၼ်ပူၼ်ပိူၼ်ႈတင်းၼမ်ၶႃႈၼေႃႈ။ ၵမ်းၼႆႉ ပႃၸိူဝ်းၼႆႉၵေႃႈ တေပဵၼ်ပႃတုတ်ႈပႃႁဝ်ႈ တေပဵၼ်ပႃယဵၼ်းၵႂႃႇ ၵေႃႈ မၼ်းၵေႃႈတေတၢႆၵႂႃႇတိၵ်းတိၵ်းၼႆ။ ပႃၸိူဝ်ႉၽၼ်းပႃဢၼ်ယူႇၼႂ်းမႄႈၼမ်ႉၸိူဝ်းၼႆႉၵေႃႈ တေႁၢႆၵႂႃႇၼႆ။ ၵမ်းၼႆႉ ၵူၼ်းၼႂ်းမိူင်းထႆးၼႆႉၵေႃႈ ႁပ်ႉႁူႉလွင်ႈၽွၼ်းႁၢႆႉၸႃႉမၼ်းၶႃႈၼေႃႈ။ ဢၼ်ၼၼ်ႉတႄႉ UWSA ၶဝ် တႄႉၵေႃႈ ထႆးၼႆႉၵေႃႈ ယွၼ်းႁႂ်ႈၵိုတ်းလၢႆပွၵ်ႈၵူၺ်းၵႃႈဝႃႈ UWSA ၶဝ်ၵေႃႈ ဢမ်ႇႁဵတ်းသင်လႆႈၶႃႈၼေႃႈ။ ယွၼ်ႉပိူဝ်ႈ မၼ်းပဵၼ်မိူင်းၶႄႇၼႃႇ၊ မိူင်းၶႄႇၼႆႉ ၶဝ်ႈမႃးပၼ်ႁႅင်းၼႆ။ ၵမ်းၼႆႉ ႁႅင်းလႄႈ မိူင်းၶႄႇၼႆႉ မၼ်းၵေႃႈႁဵတ်းၼႂ်းမိူင်းမၼ်းလႃႈ။ ယွၼ်ႉပိူဝ်ႈ မိူင်းၶႄႇၼႆႉ ၶဝ်ဢမ်ႇပၼ်ယႃႉၶူဝ်းၶွင်ၼႂ်းမိူင်းၶဝ်၊ ၶူဝ်းၶွင်တႂ်ႈလိၼ်ၼိူဝ်လိၼ်ၼႆႉ ၶဝ်ဢမ်ႇပၼ်ယႃႉ။ ယဝ်ႉၵေႃႈ မႄႈၼမ်ႉဢၼ်တေၸၢင်ႈတုမ်ႉတိူဝ်ႉတေႃႇမိူင်းၶႄႇၼႆႉ ၶဝ်တိုၼ်းဢမ်ႇပၼ်ယႃႉလႃးလႃး။ ၵူၺ်းၵႃႈ မႃးႁဵတ်းၼႂ်းမိူင်းတႆးၼႆႉ ၼမ်ႁႅင်းၼႃႇၶႃႈၼေႃႈ။ ဢၼ်ၶဝ်တေမႃးႁဵတ်းၼႆႉ မိူဝ်ႈလဵဝ်ၼႆႉ ၼႂ်းၼႃႈတီႈၵူဝ်းၵၢင်ႉ ၼႂ်းၼႃႈတီႈၵူဝ်းၵၢင်ႉၵေႃႈ တေမီးလၢႆတီႈၶႃႈၼေႃႈ။ ၼႂ်းၼႃႈတီႈ TNLA ၵေႃႈ တေမီးလၢႆတီႈ၊ ၵမ်းၼႆႉ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေမီးလၢႆတီႈ၊ ၼႂ်းၼႃႈတီႈ RCSS ၵေႃႈ တေမီးလၢႆတီႈၼေႃႈ ဢၼ်ၶႄႇမႃးလူင်းတိုၼ်းလၢင်းၶႃႈၼေႃႈ။ ၵမ်းၼႆႉ ၶႄႇၼႆႉ မၼ်းမႃးပွႆႇၵုမ်ႇပၼီႇမၼ်း ၶဝ်ႈမႃးတီႈၼႆႈ ၵေႃႈဢမ်ႇႁဵတ်းၸွမ်းၼင်ႇ ဢၼ်ၽၢႆႇၵုမ်းထိင်းၶူဝ်းၶွင်သၽႃႇဝၶဝ် တၢင်ႇယိုၼ်ႈဝႆႉၼၼ်ႉၶႃႈၼေႃႈ။ တႄႉတႄႉၼႆႉ ပေႃးဝႃႈၶဝ်ႁဵတ်းၼႆ မိူၼ်ၸိူင်ႉၼင်ႇ ၼမ်ႉဢၼ်တီႈၶဝ်မႃးၸႂ်ႉဝႃႈ ၼမ်ႉဢႅတ်ႉသိတ်ႉဝႃႈ ၼမ်ႉၵူႈၸိူဝ်ႉၵူႈလွင်ႈၶႃႈၼေႃႈ၊ ၼမ်ႉတီႈတေ ၼမ်ႉတွၼ်ႈတႃႇတေ ၸႅတ်ႈတူၺ်းဝႃႈ တီႈၼႆႈမီးလႄႈဢီႈသင်ၼေႃႈ၊ လႄႈထၢတ်ႈၼႆႉ လႄႈ ၸိူင်ႉၼႆ တႄႉဢၼ်ၼၼ်ႉ ၼမ်ႉတီႈၸႅတ်ႈၶဝ်ၼႆႉၵေႃႈ ၶဝ်တေၸႂ်ႉတိုဝ်းၵႂႃႇ ဢဝ်လူင်းၼႂ်းလိၼ်။ ၵမ်းၼႆႉ ပေႃးဝႃႈၶဝ်ႁၼ်တီႈမၼ်းမီးယဝ်ႉၼႆ ၶဝ်ၵေႃႈၵႂႃႇၶုတ်း။ ပေႃးၶဝ်ၶုတ်းဢဝ် ၵမ်းၼႆႉ ၼႂ်းၶူၺ်လိၼ်ၼႆႉ ၶဝ်တေဢဝ်ဢွၵ်ႇမႃး ဢဝ်ၶူၺ်လိၼ်ၼႆႉဢွၵ်ႇမႃး ၵမ်းၼႆႉ ၼမ်ႉၵေႃႈတေပဵၼ်ၼွင်ၼေႃႈ၊ မၼ်းတေ ၼမ်ႉၼၼ်ႉတေပဵၼ်ၼမ်ႉၼွင် ၼမ်ႉတီႈပဵၼ်လုၵ်းပဵၼ်လုမ်ၼၼ်ႉၶႃႈၼေႃႈ။ ၵမ်းၼႆႉ ၼမ်ႉၽူၼ်တူၵ်းမႃးၼႆႉ မၼ်းတေမႃးၵွင်ဝႆႉၼၼ်ႉၼႃႇ၊ ပေႃးၵွင်ဝႆႉၼၼ်ႉၼႃႇၼႆႉ မၼ်းတေလူၼ်ႉၽင်ႇၼေႃႈ၊ ၼမ်ႉၵူႈၵူႈတၢင်း ၼမ်ႉႁူၺ်ႈၼမ်ႉလွႆၼႆႉ မၼ်းတေလူင်းမႃးသႂ်ႇၼႂ်းမိူင်ဢၼ်ၼၼ်ႉၼေႃႈ၊ ၼႂ်းလုၵ်းဢၼ်ၼၼ်ႉ တီႈၶဝ်ၶုတ်းၼႆႉၶႃႈၼေႃႈ။ ယဝ်ႉၵေႃႈ ၼမ်ႉၼႆႉ မၼ်းတေလူၼ်ႉ၊ ပေႃးလူၼ်ႉၼႆၵေႃႈ ထႆဢဝ် ၼမ်ႉၼၼ်ႉၵေႃႈ တေပၢၵ်ႈဢဝ် ဢၼ်ပဵၼ်သၢၼ်ၵွင်ႉသၢၼ်ငူၼ်ႉၼႆႉ မႃးၸွမ်းၼမ်ႉမၼ်းၼႆႉ။ ၵမ်းၼႆႉ လိူဝ်ၼၼ်ႉၼႃႇၼႆႉ ပေႃးဝႃႈမၼ်းဢဝ်သၢၼ်ၵွင်ႉသၢၼ်ငူၼ်ႉမႃးၼႆ ၵမ်းၼႆႉ ပေႃးၼမ်ႉၼႆႉႁႅင်းမႃးၼႆ မၼ်းတေထူဝ်းဢဝ်လိၼ်ၼႆႉမႃး။ ပေႃးထူဝ်းဢဝ်လိၼ်ၼႆႉမႃးၼႆ လိၼ်ၼႆႉၵေႃႈ တေမႃးထူမ်ႈၼႂ်းမႄႈၼမ်ႉၼေႃႈ။ ၼမ်ႉမၼ်းၸိူင်ႉၼမ်ႉမႄႈၼမ်ႉသၢႆ မႄႈၼမ်ႉၵူၵ်း မႄႈၼမ်ႉတႃႈတွၼ်းၼႆႉၶႃႈၼေႃႈ၊ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ လိၼ်ၼႆႉၵေႃႈ တေမႃးႁဵတ်းႁႂ်ႈႁွင်ႈၼႆႉတိုၼ်ႈၼေႃႈ၊ ဝႃႈလိၼ်ၼႆႉ မၼ်းလႆလူင်းမႃးၸွမ်းၼမ်ႉ၊ ၼမ်ႉၼႆႉမႃးႁႅင်းၼႃႇ။ ပေႃးႁွင်ႈၼႆႉတိုၼ်ႈယဝ်ႉၼႆ ႁွင်ႈၼႆႉတိုၼ်ႈယဝ်ႉၼႆ ၼမ်ႉၼႆႉၵေႃႈ တေလူၼ်ႉၽင်ႇ၊ ပေႃးလူၼ်ႉၽင်ႇမႃးၵေႃႈ မႃးထူမ်ႈၵူၼ်းမိူင်း ထူမ်ႈႁႆႈထူမ်ႈၼႃး။ ဝႃႈၵူၼ်းမိူင်းၼႂ်းမိူင်း ၵူၼ်းမိူင်းထႆးၼႆႉ ထူပ်းၼေႃႈ၊ မိူၼ်ၸိူင်ႉၼင်ႇ မႄႈသၢႆၼႆႉ ၵဵင်းႁၢႆးၸိူဝ်းၼႆႉ တေၺႃးၵိၼ်ၼမ်ၶႃႈၼေႃႈ။ ၼမ်ႉၼႆႉ ယွၼ်ႉပိူဝ်ႈသင်ၼႆ ၼမ်ႉမၼ်းတေယူႇလႄႈ ၶဝ်ၶုတ်း ဢၼ်ၵုမ်ႇပၼီႇၶႄႇၶႃႈၼေႃႈ၊ ၵုမ်ႇပၼီႇၶႄႇမႃးၶုတ်း ၵူၺ်းၵႃႈမႃးၶုတ်းၼႂ်းၼႃႈတီႈ UWSA။ ၵမ်းၼႆႉ UWSA ၼႆႉ တေႁၢမ်ႈၵေႃႈ ဢမ်ႇၸၢင်ႈႁၢမ်ႈၶႃႈ။ ယွၼ်ႉပိူဝ်ႈသင်ၼႆ မၼ်းပဵၼ်ၶႄႇတႃၽီ မၼ်းယႂ်ႇၼႃႇ ႁႅင်းမၼ်းယႂ်ႇႁႅင်းၼႃႇ။ UWSA ၵေႃႈ ဢမ်ႇမီးတၢင်းလိူၵ်ႈ ၵေႃႈလႆႈႁူမ်ႇလူမ်ႈပၼ်ၼႆ ၵေႃႈလႆႈၵိၼ်ၸွမ်းၵၼ်ၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႃႇၼႆ ထႆးၼႆႉၵေႃႈ တေၵႂႃႇသၼ်ႇ ၵေႃႈတေၵႂႃႇယွၼ်းတၢင်းၸွႆႈထႅမ်တီႈသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉၵႄႈ။ သိုၵ်းမၢၼ်ႈၵေႃႈ သမ်ႉဢမ်ႇၸၢင်ႈၵႄႈ ယွၼ်ႉပိူဝ်ႈၼႃႈတီႈၼႆႉ သိုၵ်းမၢၼ်ႈဢမ်ႇၸၢင်ႈၶဝ်ႈမႃး မၼ်းပဵၼ်ၼႃႈတီႈ UWSA။ ၵမ်းၼႆႉ မိူင်းထႆးၼႆႉ ၶိုၼ်းၵႂႃႇတုၵ်းယွၼ်းတီႈ ႁႂ်ႈဝႃႈ UWSA ႁႂ်ႈ UWSA ၼႆႉၵႄႈ။ ၵမ်းၼႆႉ UWSA ၼၼ်ႉၵေႃႈ မီးဢမ်းၼၢတ်ႈၼေႃႈ ယွၼ်ႉပိူဝ်ႈဢၼ်လူင်းမႃးၼႆႉ မၼ်းပဵၼ်ၶႄႇ။ ၵမ်းၼႆႉ ပိူၼ်ႈၵေႃႈထၢမ်ၶႄႇ ၶႄႇသမ်ႉဝႃႈပဵၼ်မၢၼ်ႈ၊ ပိူၼ်ႈၵေႃႈထၢမ်မၢၼ်ႈ မၢၼ်ႈဝႃႈပဵၼ်ဝႃႉ၊ ပိူၼ်ႈၵေႃႈထၢမ်ဝႃႉ ဝႃႉဝႃႈပဵၼ်ၶႄႇ။ ဝႃႈၵူၼ်းမိူင်းထႆးၼႆႉ ဢမ်ႇႁူႉတေၵႂႃႇႁဵတ်းၸိူင်ႉႁိုဝ်ၼၼ်ႉၼေႃႈ။ ၵေႃႈလႆႈၺႃးၽွၼ်းတုမ်ႉယွၼ်ႈမၼ်း မိူၼ်ၸိူင်ႉမႄႈသၢႆၸိူဝ်းၼႆႉ ၼမ်ႉထူမ်ႈ မိူၼ်ၸိူင်ႉပီႈၼွင်ႉတႆးဝႃႈ တႃႈၶီႈလဵၵ်းၸိူဝ်းၼႆႉထူမ်ႈ။ ၼမ်ႉတီႈထူမ်ႈတႃႈၶီႈလဵၵ်း ႁႅင်းႁႅင်းၼႆႉ ယွၼ်ႉပိူဝ်ႈသင်လႃႇၼႆ မၼ်းပဵၼ်ယွၼ်ႉပိူဝ်ႈ ၵုမ်ႇပၼီႇၶႄႇၶဝ်ၼႆႉ မႃးယူႇၼႂ်းၼႃႈတီႈ UWSA သေလႄႈ ၶုတ်းၶမ်း ၶုတ်းရႄႈထၢတ်ႈရႄႈဢိူတ်ႉ ၶုတ်းထၢၼ်ႇႁိၼ် ၶုတ်းလၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၵမ်းၼႆႉ ႁဵတ်းၼၼ်ယဝ်ႉၼႆ ၼမ်ႉၼႆႉ ပေႃးမၼ်းမိူၼ်ၸိူင်ႉၶႃႈဝႃႈ ၼႂ်းလုၵ်းၼႂ်းလုမ် ဢၼ်တီႈ UWSA ၶဝ်ၶုတ်း ဢၼ်တီႈ UWSA ၶုတ်းၼႆႉ ဢမ်ႇၸႂ်ႈ မၼ်းပဵၼ်ၶႄႇၶုတ်းၼေႃႈ။ ၵူၺ်းၵႃႈ မၼ်းယူႇၼႂ်းၼႃႈတီႈ UWSA ၶဝ်ၵုမ်းၵမ်။ ၵမ်းၼႆႉဝႆႉၼၼ်ႉၼႃႇၼႆ ပေႃးဝႃႈၽူၼ်မႃးတူၵ်းႁႅင်းမႃးၼႆ ၼမ်ႉၼႆႉၵေႃႈ တေယိုင်ႈၶိုၼ်ႈ ယိုင်ႈၶိုၼ်ႈၼေႃႈ။ ၵေႃႈ မၼ်းမီးတၢင်းၵႂႃႇ ၼမ်ႉၼႆႉ မီးတၢင်းၵႂႃႇ။ ပေႃးၼမ်ႉၼႆႉ မီးတၢင်းၵႂႃႇ မၼ်းၵေႃႈတေလူၵ်ႈမႃး လူၼ်ႉဢွၵ်ႇၽင်ႇမႃးၵေႃႈ လူၵ်ႈၶူၺ်လိၼ်ၸိူဝ်းၼၼ်ႉ လူင်းမႃးသႂ်ႇမႄႈၼမ်ႉ။ ၼမ်ႉၼႆႉ တင်းလႆႈတႅမ်ႇ မၼ်းတေလႅၼ်ႈႁႃတၢင်းၼၼ်ႉၼႃႇၶႃႈၼေႃႈ။ ပေႃးဝႃႈ လူၵ်ႈလူင်းမႃးၼႆ ပီႈၼွင်ႉတႃႈၶီႈလဵၵ်းလႄႈ ပီႈၼွင်ႉမႄႈသၢႆၼႆႉ ၺႃးၵိၼ်တဵမ်တဵမ်ဢႃႉၼေႃႈ။ ယွၼ်ႉပိူဝ်ႈၼမ်ႉဢၼ်ၼၼ်ႉ မၼ်းလူင်းမႃးတၢင်းၼၼ်ႉ။ ၵမ်းၼႆႉ ပေႃးမၼ်းမႃးၸိူင်ႉၼၼ်ၼႆ ဢၼ်ယူႇတၢင်းတႂ်ႈမၼ်းၵေႃႈ တေပဵၼ်လၢဝ်းၼေႃႈ၊ မၼ်းတေၵႂႃႇတူၵ်းသႂ်ႇၼႂ်းမႄႈၼမ်ႉၶွင် ဢၼ်တိတ်းၸပ်းလၢဝ်း။ ၶူၺ်လိၼ်ဝႃႈသင်ဝႃႈၸိူင်ႉၼႆၼႆႉ မၼ်းတေၶဝ်ႈၵႂႃႇထူမ်ႈၸိူင်ႉၼႆ ယဝ်ႉၵေႃႈ သၢၼ်ၵွၼ်ႈသၢၼ်ငွၼ်ႈၸိူင်ႉၼႆ ၶဝ်ႈၵႂႃႇၼႂ်းမႄႈၼမ်ႉၶူင်း မႄႈၼမ်ႉၶွင်ၼႃႇ၊ တႆးႁွင်ႉမႄႈၼမ်ႉၶွင်ၶႃႈၼေႃႈ။ ပိူၼ်ႈထႆးၵေႃႈႁွင်ႉမႄႈၼမ်ႉၶူင်းၼႃႇ၊ တႆးႁွင်ႉမႄႈၼမ်ႉၶွင်။ တႆးႁဝ်းပိူၼ်ႈၼမ်ႉၶူင်းၼႆႉ မၼ်းတေပဵၼ်ထႅင်ႈသဵၼ်ႈၶႃႈၼေႃႈ။ ၼႂ်းမႄႈၼမ်ႉၶူင်းၼႆႉၵေႃႈ ၶႄႇႁဵတ်းမူတ်းယဝ်ႉၶႃႈ မိူဝ်ႈလဵဝ်ၼႆႉၼေႃႈ။ ၼႂ်းမႄႈၼမ်ႉၶူင်းၼႆႉ ဢၼ်တႆးႁဝ်းၵုမ်းၵမ်ၼႆႉၵေႃႈ မၢင်ပိုၼ်ႉတီႈၵေႃႈ တေပဵၼ်မၢၼ်ႈၵုမ်းၵမ်၊ မၢင်ပိုၼ်ႉတီႈ တေပဵၼ်ဝႃႉၵုမ်းၵမ်၊ မၢင်ပိုၼ်ႉတီႈၵေႃႈ တေပဵၼ်တႆးၵုမ်းၵမ်၊ မၢင်ပိုၼ်ႉတီႈၵေႃႈ တေပဵၼ်ပျီႇတူႉၸိတ်ႉၵုမ်းၵမ်ၼႃႇ မႄႈၼမ်ႉၶူင်းၼႆႉၶႃႈၼေႃႈ။ မၢင်ပိုၼ်ႉတီႈၵေႃႈ တေပဵၼ်ယၢင်းၽိူၵ်ႇ ယၢင်းလႅင်ၵုမ်းၵမ်။ ၸိူဝ်းၼႆႉၵေႃႈ မၼ်းတေပဵၼ်တီႈၶုတ်းၶမ်းၼေႃႈ၊ ၶုတ်းၶမ်း ၶုတ်းလူင်းမႃးလႆႈၶႃႈၼေႃႈ။ တႄႇၼႂ်းမိူင်းတႆးမႃး တေႃႇပေႃးထိုင်မိူင်းယၢင်းၼႆႉ ၵႂႃႇတိၵ်းတိၵ်းၶႃႈၼေႃႈ။ ဢၼ်ၼႆႉ ႁိူဝ်းၶဝ်ၼႆႉ ၶဝ်တေမႃး ႁိူဝ်းၸၢၵ်ႈၶဝ်ၼႆႉ တေမႃး။ ၵမ်းၼႆႉ သၢၼ်ၵွင်ႉသၢၼ်ငူၼ်ႉ တီႈၶဝ်ၸႅတ်ႈၶမ်း သႄးၶမ်းၼၼ်ႉၶႃႈ လၢင်ႉၶမ်းၼၼ်ႉၶႃႈၼေႃႈ၊ မၼ်းၵေႃႈတေလူင်းသႂ်ႇၼႂ်းမႄႈၼမ်ႉၶူင်းတႄႉၼေႃႈ။ မႄႈၼမ်ႉၶူင်း ၶိုၼ်းလူင်းမႄႈၼမ်ႉၶွင်ၼႆၵေႃႈ ယွၼ်ႉၼၼ်လႄႈ ၵမ်းၼႆႉ ၼမ်ႉၼႆႉ ႁဵတ်းႁႂ်ႈမၼ်းတုမ်ႉယွၼ်ႈတေႃႇၵူၼ်းမိူင်းၼေႃႈ၊ တုမ်ႉယွၼ်ႈတေႃႇၵူၼ်းမိူင်း ဢၼ်ယူႇၸွမ်းႁိမ်းႁွမ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တႃႈၶီႈလဵၵ်းၼႆႉ တေၺႃးၼွင်ႉပိူၼ်ႈ၊ တႃႈၶီႈလဵၵ်းၼႆႉ မၼ်းၼမ်တႅမ်ႇလိူဝ်မႄႈသၢႆထႅင်ႈၶႃႈၼေႃႈ။ တႃႈၶီႈလဵၵ်းၼႆႉ မၼ်း ၵူၺ်းၵႃႈ မိူဝ်ႈလဵဝ်ၼႆႉ မၢၼ်ႈၶဝ်ၵေႃႈႁဵတ်းၽၢႆ ႁဵတ်း ၸိူင်ႉဝႃႈ ႁဵတ်းဢၼ်ၵၼ်ႈၼေႃႈ၊ ႁဵတ်းထႄးၶွၼ်ႇၵရိတ်ႉ ၵၼ်ႈမႃးသုင်ဢႃႉ။ ၵမ်းၼႆႉ ထႆးၵေႃႈ သမ်ႉတေလူမ်ႈ သမ်ႉတေၼမ်ႉမႃး တေလူၼ်ႉၶဝ်ႈမႃးၸူးမႄႈသၢႆ။ ၵမ်းၼႆႉ ပေႃးလူၼ်ႉမႃးၸူးမႄႈသၢႆၼႆ မႄႈသၢႆၼႆႉ မၼ်းတေ ဝဵင်းၶွင်မႄႈသၢႆၼႆႉ မၼ်းတေၵိူင်းၶႃႈၼေႃႈ၊ မၼ်းတေၵိူင်း မၼ်းတေႁႄႈၼၼ်ႉၶႃႈၼေႃႈ။ မၼ်းတေႁႄႈ ယဝ်ႉၵေႃႈ မၼ်းတေလႆလူင်းမႃး ၸူးသႂ်ႇၼႂ်းၵၢတ်ႇမႄႈသၢႆၼႃႇ၊ ယဝ်ႉၵေႃႈ တေလႆလူင်းၵႂႃႇၸူးၼႂ်းဝဵင်း ယဝ်ႉၵေႃႈ လႆၵႂႃႇသႂ်ႇၼႂ်းတူင်ႈႁႆႈတူင်ႈၼႃး။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ လႆႈတၢင်းတုမ်ႉယွၼ်ႈမၼ်းႁႅင်းၼႃႇၼေႃႈ။ တႆးႁဝ်းတႄႉ ပေႃးမႃးတႅၼ်းတၢင်းတႆးတႄႉ တႆးတေၺႃးၼမ်လိူဝ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈတႆးႁဝ်းၶႃႈတႄႉ မၼ်းပိုင်ႈဢိင်ၼမ်ႉ လိၼ်ႁိၼ်ၽႃၼႆႉၵေႃႈ မၼ်းၵေႃႈၼမ် ယဝ်ႉၵေႃႈ ႁဵတ်းႁႆႈႁဵတ်းၼႃးဝႃႈ ၸိူင်ႉၼၼ်ၼႃႇၶႃႈၼေႃႈ။ ဝၼ်းတၢင်းၼႃႈမႃးၼႆႉ ၵူၼ်းမိူင်းတႆးႁဝ်း တေတၢင်းပဵၼ်ၵိၼ်သႃႇၵေႃႈ တေၼမ် ၸိူင်ႉဝႃႈ ပဵၼ်တိၼ်ယဵၼ်းမိုဝ်းယဵၼ်းၼႆႉ ပဵၼ်ႁူးပဵၼ်ႁဝ်ႈၼႆႉ ဢၼ်ၼၼ်ႉၵေႃႈ တေၼမ်ၶႃႈ။ ယွၼ်ႉပိူဝ်ႈ သၢၼ်ၵွင်ႉသၢၼ်ငူၼ်ႉၼႆႉ ထႆးၶဝ်မႃးၸႅတ်ႈဢႃႉၼေႃႈ၊ မၼ်းပဵၼ်သၢၼ်ၼူၼႆၶႃႈၼေႃႈ။ သၢၼ်ဢၼ်ၼႆႉ ၸၢင်ႈႁဵတ်းႁႂ်ႈပွတ်ႇတပ်းၼေႃႈ တႆထႅင်ႈၼေႃႈ၊ ဢၼ်ၸၢင်ႈႁဵတ်းႁၢႆႉတေႃႇ ၽိဝ်ၼိူဝ်ႉၽိဝ်ၼင်ႁဝ်းထႅင်ႈၼေႃႈ။ တွၼ်ႈၼင်ႇပႃယူႇၼႂ်းၼၼ်ႉ ပႃၼႆႉ ယဵၼ်းပဵၼ်တုတ်ႈၵႂႃႇၶႃႈၼေႃႈ။ ၵေႃႈၼႆ ၵူၼ်းမိူင်းတႆးတႄႉၵေႃႈ တေဢမ်ႇႁပ်ႉႁူႉလွင်ႈၽွၼ်းႁၢႆႉၸႃႉမၼ်းၵႃႈႁိုဝ် ယွၼ်ႉပိူဝ်ႈႁဝ်းဢမ်ႇမီးဢႃႇၼႃႇ။ ၵူၺ်းမိူင်းထႆးၶဝ်တႄႉ ၶဝ်မႃးၸႅတ်ႈတူၺ်း ၵေႃႈမႃးသႂ်ႇၼႂ်းၼမ်ႉ မႃးသႂ်ႇၼႂ်းၶူတ်ႇၼႂ်းတဝ်ႈတူၺ်းဝႃႈ မၼ်းမီးၽေးၵႃႈႁိုဝ်ၼႆၶႃႈၼေႃႈ။ ပေႃးဢဝ်ၼမ်ႉၼႆႉၵႂႃႇၶင်ပႃဝႆႉၼႆ ပႃၼႆႉယဵၼ်းပဵၼ်တုတ်ႈၵႂႃႇၶႃႈၼေႃႈ။ တႄႇဝႃႈၼႆႉ မၼ်းႁၢဝ်ႈႁႅင်းဝႆႉတႄႉတႄႉၶႃႈၼေႃႈ။ မိူင်းထႆးၼႆႉ မႃးသၢၼ်ၶတ်း ၵူၺ်းၵႃႈ လူင်ပွင်ၸိုင်ႈမိူင်းထႆးၼႆႉ တိုၵ်ႉၵူမ်ႈႁူဝ်တေႃႇမိူင်းၶႄႇငွၵ်းငွၵ်းၶႃႈၼေႃႈ။ ပႆႇႁတ်းဝႃႈသင်သေမဵဝ်းၶႃႈၼေႃႈ၊ ပႆႇႁတ်းဝႃႈသင်သေမဵဝ်း။ ၵမ်းၼႆႉ ၵူၼ်းမိူင်းၼႆႉ ဢမ်ႇပေႃးၸႂ်ၼေႃႈ။ မိူဝ်ႈလဵဝ်ၼႆႉ ၸွမ်ၽွင်းလူင်ဢၼုထိၼ်းၼႆႉ လႅပ်ႈတေဢမ်ႇယူႇထိုင်လႆႈ 5 ပီၼေႃႈ။ ယွၼ်ႉပိူဝ်ႈၵူၼ်းမိူင်းၼႆႉ ဢမ်ႇပေႃးၸႂ်ဝႃႈ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၼိုင်ႈ ၵၢၼ်ၵႃႉၶၢႆ ပၢႆးမၢၵ်ႈမီး ဢၼ်တႃႇတေသူင်ႇဢွၵ်ႇၸိူဝ်းၼႆႉၵေႃႈ ဢမ်ႇပေႃးတဵမ်ထူၼ်ႈ ဢမ်ႇပေႃးၶႅမ်ႉလႅပ်ႈ။ ၵမ်းၼႆႉ ၵၢၼ်ႁပ်ႉသိုဝ်ႉ ၶူဝ်းႁႆႈၶူဝ်းသူၼ် ၸိူဝ်းၼႆႉၵေႃႈ ၸဝ်ႈႁႆႈၸဝ်ႈၼႃးၼႆႉ ပုတ်းတိုၼ်း ႁဝ်းဝႃႈ ၶၢတ်ႇတိုၼ်း ႁဝ်းဝႃႈ သုမ်းတိုၼ်းလၢင်းၼၼ်ႉၶႃႈၼေႃႈ၊ သုမ်းတိုၼ်းလၢင်း တင်းၼမ်တင်းလၢႆ။ ယွၼ်ႉၼၼ်လႄႈ ၵမ်းၼႆႉ ၸဝ်ႈႁႆႈၸဝ်ႈၼႃးၼႆႉၵေႃႈ ဢမ်ႇပေႃးၸႂ်ၼေႃႈ။ လူင်ပွင်ၸိုင်ႈမိူင်းထႆးၼႆႉ လႅပ်ႈတေဢမ်ႇပေႃးယူႇႁိုင်ဢႃႉ၊ ၶဝ်လႅပ်ႈတေ ၵူၼ်းမိူင်းၼႆႉ လႅပ်ႈတေဢွၵ်ႇမႃးလိုပ်ႈမၼ်း ၼႂ်းၶၢဝ်းယၢမ်းဢမ်ႇပေႃးၵႆၶႃႈၼေႃႈ။ ႁဝ်းဝႃႈတူၺ်းၼႆ လၢႆၸိူဝ်ႉလၢႆလွင်ႈ ၵမ်းၼႆႉ မိူၼ်ၸိူင်ႉၼင်ႇ ၼမ်ႉမၼ်း ၼမ်ႉမၼ်းၼႆႉ ၵူၼ်းမိူင်းထႆးၼႆႉ ဢမ်ႇပေႃးၸႂ်တႄႉတႄႉ ယွၼ်ႉပိူဝ်ႈၼႆ မိူဝ်ႈပၢင်တိုၵ်း ဢီႇရၢၼ်းလႄႈတင်းဢမေႇရိၵၢၼ်ႇၼၼ်ႉ ဢီႇရၢၼ်းလႄႈတင်းဢမေႇရိၵၢၼ်ႇ ယဝ်ႉၵေႃႈ ဢိတ်ႇသရေးတင်းဢမေႇရိၵၢၼ်ႇ ႁူမ်ႈၵၼ်တိုၵ်းဢီႇရၢၼ်းၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၵေႃႈ မိူဝ်ႈတေၸၢတ်ႈတိုၵ်းၵၼ်ၼၼ်ႉၼႆႉ ဢီႇရၢၼ်းၼႆႉၵေႃႈ ပိၵ်ႉပၢင်ႇလၢႆႇႁေႃးမုတ်ႉ၊ ပေႃးပိၵ်ႉပၢင်ႇလၢႆႇႁေႃးမုတ်ႉယဝ်ႉၼႆ ၶိူဝ်းတၢင်ႇၼမ်ႉမၼ်းၼႆႉ ဢမ်ႇၸၢင်ႈဢွၵ်ႇ။ ၵမ်းၼႆႉ မိူင်းထႆးၼႆႉ ၶိုၼ်ႈၼမ်ႉမၼ်းပုပ်ႉပပ်ႉ ၶိုၼ်ႈၵႃႈယႂ်ႇၶၼ်လူင်ၵမ်းလဵဝ်ၶႃႈၼေႃႈ။ ၶိုၼ်ႈၵမ်း 5 ဝၢတ်ႇ 10 ဝၢတ်ႇ၊ ၶိုၼ်ႈလူင်းမႃးသမ်ႉ ၵမ်း 50 သတၢင်ႇဝႃႈ ၵမ်း 1 ဝၢတ်ႇ 2 ဝၢတ်ႇဝႃႈ ဢၼ်လူင်းမႃးၶႃႈၼေႃႈ။ ၵမ်းၼႆႉ လုမ်ႈၾႃႉၼႆႉ ဝၢႆးသေ ဢမေႇရိၵၢၼ်ႇလႄႈတင်းဢီႇရၢၼ်းၼႆႉ ၵႂႃႇဢုပ်ႇၵၼ်တီႈ ၵျႃႇၼီႇဝႃႇ တီႈမိူင်းသဝိတ်ႉသႃႇလႅၼ်းၼၼ်ႉၶႃႈၼေႃႈ၊ ဢုပ်ႇၵၼ်တီႈၼၼ်ႈၼႆႉ လႆႈတူၵ်းလူင်းၵၼ် ၵိုတ်းတိုၵ်းၵၼ်။ မိူဝ်ႈလဵဝ်ၼႆႉ ပၢင်ႇလၢႆႇႁေႃးမုတ်ႉၵေႃႈ ၶိုၼ်းလႅၼ်ႈလႆႈၶိုၼ်းၼေႃႈ။ ဢီႇရၢၼ်းၵေႃႈ ဝၢႆးသေ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ၶိုၼ်းမႃးယိုဝ်းၵၼ်ၵမ်းၼေႃႈ။ ဢီႇရၢၼ်းၼႆႉၵေႃႈ ယိုဝ်းသႂ်ႇႁိူဝ်း ၶွင်သိင်ႇၵပူဝ်ႇၼေႃႈ၊ ယဝ်ႉၵေႃႈ ယိုဝ်းသႂ်ႇသွင်လမ်းၼေႃႈ၊ ႁိူဝ်းတင်းမိူင်း ၶႃႈ ပေႃးတွင်းၸိုင် ယိုဝ်းသႂ်ႇႁိူဝ်းသွင်လမ်း။ ၵမ်းၼႆႉ ဢမေႇရိၵၢၼ်ႇဢဝ်ၶိုၼ်းၵႂႃႇထုပ်ႉဢီႇရၢၼ်းထႅင်ႈၵမ်းၼိုင်ႈ။ ပေႃးထုပ်ႉဢီႇရၢၼ်းထႅင်ႈၵမ်းၼိုင်ႈယဝ်ႉၼႆ ၵမ်းၼႆႉ ၶိုၼ်းဢုပ်ႇၵၼ်ၶိုၼ်း။ ပေႃးဢုပ်ႇၵၼ်ၶိုၼ်း ႁိုင်ၼၢၼ်းယဝ်ႉၼႆ ၽၢႆႇတၢင်းဢီႇရၢၼ်းၶဝ်သမ်ႉ ႁဵတ်းပွႆး ၶဝ်ဝႃႈပွႆးမႃႇသႃႇၼေႃႈ ပွႆးၵူၼ်းတၢႆၼၼ်ႉၼေႃႈ မိူၼ်ၸိူင်ႉၼင်ႇ ဢႃႇယႃႇတလႃႇၶဝ်မႃးၼႆႉ ၽူႈၼမ်းဢၼ်သုင်သုတ်းၶဝ်ၼၼ်ႉၶႃႈၼေႃႈ။ ၼႂ်းၶၢဝ်းယၢမ်းဢၼ်တီႈ တိုၵ်ႉႁဵတ်းယူႇၼၼ်ႉ တေႁဵတ်းဢွၵ်ႇမွၵ်ႈ 5-6-7 ဝၼ်းၶႃႈၼေႃႈ ႁဵတ်းပွႆးၽဝ်တူဝ်မၼ်းၶႃႈၼေႃႈ တေၽဝ်ၶၢပ်ႈတူဝ်မၼ်း။ ၵမ်းၼႆႉ ဢႃႇယႃႇတလႃႇၶဝ်မႃးၼႆႉၵေႃႈ ၵူၼ်းၵေႃႈၼပ်ႉလၢႆသိပ်းလၢၼ်ႉၶႃႈၼေႃႈ ၶဝ်ႈမႃးၼႅၼ်ႈၼႃၵၼ်မူတ်းယဝ်ႉ။ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ ဢိူဝ်ႈ ၼႂ်းၶၢဝ်းယၢမ်းဢၼ်တီႈႁဝ်းတိုၵ်ႉ ၶိင်ဢဝ်မွင်သႂ်ႇၸွမ်းၽူႈၼမ်းႁဝ်းၼႆႉ ဢမေႇရိၵၢၼ်ႇ ဢိတ်ႇသရေး တိုၼ်းတေဢမ်ႇလႆႈယိုဝ်းႁဝ်း၊ ပေႃးယိုဝ်းႁဝ်းၵေႃႈ ႁဝ်းတေတွပ်ႇတႅၼ်းႁၢဝ်ႈႁႅင်း။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ဢွၵ်ႇမႃးလၢတ်ႈဝႃႈ ပေႃးႁဝ်းၶႂ်ႈယိုဝ်းပႅတ်ႈမူတ်းမူတ်းၵေႃႈလႆႈ ၸၢင်ႈမႃးၶဝ်ႈပၢင်ပွႆးၼႆႉ တူဝ်ႇၼႄႇထရမ်ႉဝႃႈၶႃႈၼေႃႈ။ ဢၼ်ပဵၼ်ၵူၼ်းလူင်မၼ်းၵေႃႈ ႁဝ်းဝႃႈၼေႃႈ ဢၼ်ပဵၼ်ၵူၼ်းလူင်ၼႆႉ ႁဝ်းယိုဝ်းပႅတ်ႈၵေႃႉလႂ်ၵေႃႈလႆႈဢႃႈ၊ ၵူၺ်းၵႃႈ ႁဝ်းတေဢမ်ႇႁဵတ်း ယွၼ်ႉပိူဝ်ႈ ႁဝ်းဝႆႉတႃႇဢုပ်ႇၵၼ်ဝၢႆးသေ ပၢင်သွမ်းၼေႃႈ ပၢင်မႃႇသႃႇၼႆႉ ယဝ်ႉၵႂႃႇယဝ်ႉ ႁဝ်းၸင်ႇၶိုၼ်းမႃးဢုပ်ႇထႅင်ႈၵမ်းၼိုင်ႈ။ ဢၼ်ၼႆႉ တူဝ်ႇၼႄႇထရမ်ႉၶႃႈၼေႃႈ။ ႁဵတ်းၼၼ်ၼႆ ပၢင်ႇလၢႆႇႁေႃးမုတ်ႉၼႆႉ ဢီႇရၢၼ်းၵေႃႈ လႆႈပိုတ်ႇဝႆႉၶႃႈၼႃႈ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ပိုတ်ႇပၢင်ႇလၢႆႇႁေႃးမုတ်ႉၼႆႉ ႁိူဝ်းၼႆႉ လႅၼ်ႈလႆႈ။ ၵမ်းၼႆႉ ႁိူဝ်းၼႆႉ လႅၼ်ႈလႆႈတဵမ်တီႈၼႆ ၼမ်ႉမၼ်းၼႆႉ ၵူႈမိူင်းမိူင်း ဢၼ်ယၢမ်ႈၶဝ်ၶိုၼ်ႈၼမ်ႉမၼ်းၼႆႉ ၶဝ်လူင်းၵူႈမိူင်းဢႃႈ။ ၵိုတ်းမိူင်းထႆးၼႆႉ ဢမ်ႇယွမ်းလူင်းၶႃႈၼေႃႈ။ လူင်းၵေႃႈ လူင်းဢေႇမွၵ်ႈ 1 ဝၢတ်ႇ 2 ဝၢတ်ႇၵေႃႈ လူင်းဢေႇႁႅင်းၼႃႇၼေႃႈ။ လူင်းဢေႇႁႅင်းၼႃႇ။ ၵမ်းၼႆႉ ၵူၼ်းမိူင်းထႆးၼႆႉ လႆႈၸႂ်ႉတိုဝ်းၼမ်ႉမၼ်းၵႃးၼေႃႈ ၵႃႈၶၼ်ယႂ်ႇ ႁႂ်ႈၵေႃႈ မိူဝ်ႈၶိုၼ်ႈၼႆႉ ၶိုၼ်ႈဢဝ်ၽုပ်ႉၽုပ်ႉၽုပ်ႉ ၽိူဝ်ႇလူင်းမႃးၼႆႉ လူင်းၵမ်းယွတ်ႇယွတ်ႇၼေႃႈ။ ႁဵတ်းၼၼ် လူင်းၵႃႈၶၼ်ၼမ်ႉမၼ်းၼႃႇၶႃႈၼေႃႈ ဢမ်ႇလူင်း။ ၵမ်းၼႆႉ ႁဵတ်းသင်လႄႈ မၼ်းလူင်းၼႃႇၼႆ ယွၼ်ႉပိူဝ်ႈ ၸွမ်ၽွင်းလူင်ဢၼုထိၼ်းၼႆႉ ႁၢမ်ႈႁွပ်ႇဢုမ်ႈဝႆႉ ၶဝ်ဝႃႈ ၼၢႆးထုၼ်းၽလင်းငၢၼ်း၊ ၼၢႆးထုၼ်းဢၼ်ၼၼ်ႉ မၼ်းၸင်ႇဝႃႈ ၸဝ်ႈတိုၼ်းလၢင်းၼႃႇၶႃႈၼေႃႈ၊ ၸဝ်ႈတိုၼ်းလၢင်းၼမ်ႉမၼ်းၼႆႉ ႁွပ်ႇဝႆႉၶဝ်။ မၼ်းဝႃႈႁိုဝ်လႃႇၼႆ ၸွမ်ၽွင်းလူင်ၼႆႉ ပေႃးႁဝ်းၵႂႃႇတဵၵ်းႁႂ်ႈၶဝ်လူင်း ပေႃးၶဝ်ဢမ်ႇယူႇလွတ်ႈ ၶဝ်ၵေႃႈဢမ်ႇႁဵတ်းၼမ်ႉမၼ်းဢွၵ်ႇမႃးၶၢႆပၼ်ႁဝ်း ႁဝ်းၵေႃႈတေဢမ်ႇမီးၼမ်ႉမၼ်းၸႂ်ႉ ၼႆ လၢႆးၵႄႈပၼ်ႁႃ ၸွမ်ၽွင်းလူင်မိူင်းထႆးၵေႃႉမိူဝ်ႈလဵဝ်။ ႁဵတ်းၼၼ်လႄႈ ၵူၼ်းမိူင်းၼႆႉ ဢမ်ႇပေႃးၸႂ်ၼေႃႈ၊ ၼၵ်ႉဝိၸႃႇၵၢၼ် ဢၼ်ၸိုဝ်ႈယႂ်ႇသဵင်လူင်ၸိူဝ်းၼႆႉ ဢွၵ်ႇမႃးႁဵတ်းလိၵ်ႈ ထိုင်တီႈၸွမ်ၽွင်းလူင်ဢၼုထိၼ်း။ ၵမ်းၼႆႉ ၸွမ်ၽွင်းလူင်ဢၼုထိၼ်းၼႆႉ လိူဝ်သေဢမ်ႇတဵၵ်းႁႂ်ႈၸဝ်ႈတိုၼ်းလၢင်းၼမ်ႉမၼ်းၼႆႉ လူတ်းၵႃႈၼမ်ႉမၼ်းယဝ်ႉၼႆ ယင်းပၼ်ႁႅင်းထႅင်ႈၼေႃႈ၊ ယင်းပၼ်ႁႅင်းထႅင်ႈၼႆၵေႃႈ ၵမ်းၼႆႉ ၸွမ်ၽွင်းလူင်ဢၼုထိၼ်းၼႆႉၵေႃႈ ဢဝ်ၸႂ်ၵူၼ်းမီးၼၼ်ႉၼႃႇၼေႃႈ၊ ဢဝ်ၸႂ်ၵူၼ်းမီး ၵမ်းၼႆႉ ၶိုၼ်ႈၶွၼ်ႇၵူၼ်းမိူင်း၊ ဢဝ်ၸႂ်ၵူၼ်းမီး ၶိုၼ်ႈၶွၼ်ႇၵူၼ်းမိူင်း။ ၵူၼ်းမိူင်းၼႆႉ ဢမ်ႇပေႃးၸႂ်ၼမ်ၼႃႇၼေႃႈ။ မိူဝ်ႈလဵဝ် ၼၵ်ႉဝိၸႃႇၵၢၼ် ဢၼ်ယၢမ်ႈပၼ်ႁႅင်း ၸွမ်ၽွင်းလူင်ဢၼုထိၼ်းၼႆႉ မိူဝ်ႈလဵဝ်ၼႆႉ ဢမ်ႇပၼ်ႁႅင်းဢႃႈၼေႃႈ၊ တေမႃးယူႇၽၢႆႇသၢၼ်ၶတ်းဢႃႈ၊ ပၼ်သၢၼ်ၶတ်းၸွမ်ၽွင်းလူင်။ ၸင်ႇဝႃႈ မိူဝ်ႈလဵဝ်ၼႆႉ ၸွမ်ၽွင်းလူင်ဢၼုထိၼ်းၼႆႉ ၵၢၼ်ၵႃႉၵၢၼ်ၶၢႆၼွၵ်ႈမိူင်းၵေႃႈ ဢမ်ႇၶႅမ်ႉ၊ ပိုင်ႈဢိင်ၶႄႇႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ၵၢၼ်ၵႃႉၵၢၼ်ၶၢႆၼႆႉ ပိုင်ႈဢိင်ၶႄႇႁႅင်းၼႃႇ။ ၵမ်းၼႆႉ ပေႃးပိုင်ႈဢိင်ၶႄႇႁႅင်းၼႃႇၼႆ ၶႄႇယင်းတဵၵ်းၵႃႈၶၼ်၊ ပေႃးၶႄႇတဵၵ်းၵႃႈၶၼ်ယဝ်ႉၼႆ ၸဝ်ႈတိုၼ်းလၢင်းသမ်ႉ ၶိုၼ်းမႃးတဵၵ်းၵႃႈၶၼ် ၸဝ်ႈႁႆႈၸဝ်ႈၼႃး။ ၵမ်းၼႆႉ ၸဝ်ႈႁႆႈၸဝ်ႈၼႃးၼႆႉ ႁၢမ်ႈလူဝ်ႇသိုဝ်ႉၽုၼ်ႇၼေႃႈ၊ ပိူၼ်ႈထႆးႁွင်ႉဝႃႈ ปุ๋ย ၼႃႇၶႃႈၼေႃႈ၊ တႆးႁွင်ႉဝႃႈ ၽုၼ်ႇ၊ မၢၼ်ႈႁွင်ႉဝႃႈ မြေဩဇာ ၼေႃႈ။ တႃႇလႆႈသိုဝ်ႉ မြေဩဇာ မႃးသႂ်ႇၼႂ်းႁႆႈၼႂ်းၼႃးသမ်ႉ ၵႃႈၶၼ်မၼ်း ၼိုင်ႈထူင်ၼႆႉ 1400 1500 1600 ၵႃႈၶၼ်မၼ်းႁႅင်းၼႃႇၶႃႈၼေႃႈ။ ၵမ်းၼႆႉ ပိူၼ်ႈၵႂႃႇၶၢႆၶဝ်ႈ ၶဝ်ႈၼႆႉသမ်ႉ 1 ၵီႇလူဝ်ႇ ပိူၼ်ႈၶဝ်ႈပိူၵ်ႇၶႃႈၼေႃႈ၊ ၶဝ်ႈပိူၵ်ႇ 1 ၵီႇလူဝ်ႇၼႆႉသမ်ႉ 7 ဝၢတ်ႇ 50 သတၢင်ႇ၊ မၢင်ပွၵ်ႈၵေႃႈ 5 ဝၢတ်ႇ။ တႃႇတေမႃးႁဵတ်းႁႆႈႁဵတ်းၼႃးလႄႈ ယူႇလွတ်ႈၼၼ်ႉ ဢမ်ႇယူႇလႆႈဢႃႈ။ ၸဝ်ႈႁႆႈၸဝ်ႈၼႃးမိူင်းထႆးၼႆႉ ၸူမ် ဢဝ်တိုၼ်းလၢင်းၼႆႉ ၶဝ်ႈၵႂႃႇလူင်းၼႂ်းႁႆႈၼႂ်းၼႃး ၽိူဝ်ႇလူဝ်ႇၶၢႆမႃးသမ်ႉပေႃး ပိူၼ်ႈသမ်ႉ ၸဝ်ႈတိုၼ်းလၢင်းၶဝ် ၸဝ်ႈႁူင်းသီၼေႃႈ ၶဝ်ဝႃႈ ၸဝ်ႈၶူၵ်ႉတမ်ၶဝ်ႈၶဝ်သမ်ႉ ပိူၼ်ႈဝႃႈႁိုဝ်လႃႇၼႆ ၼမ်ႉမၼ်းၵႃႈၼႃႇ ႁဝ်းၵေႃႈတေလႆႈသိုဝ်ႉပေႃး။ ၵမ်းၼႆႉ လိူဝ်သေသိုဝ်ႉပေႃး ၵမ်းၼႆႉ ပေႃးသူင်ႇဢွၵ်ႇ သမ်ႉၶၢႆပၼ်ၶႄႇ ၶႄႇသမ်ႉတဵၵ်းထႅင်ႈ ၶဝ်ၶိုၼ်းမႃးတဵၵ်းၸဝ်ႈၼႃး။ ၸဝ်ႈၼႃးၼႆႉသမ်ႉ လူဝ်ႇဢဝ်ငိုၼ်းတိုၼ်းလၢင်း မိူၼ်ၸိူင်ႉဝႃႈ ၵႃႈၼမ်ႉမၼ်းဝႃႈ ၵႃႈတေႃႉတၢင်ႇဝႃႈ ၵူႈၸိူဝ်ႉၵူႈလွင်ႈ ၵႃႈယႂ်ႇၶၼ်လူင်။ ၵမ်းၼႆႉ ပေႃးၸၢင်ႈပိူၼ်ႈထႆၼႃး ၸဝ်ႈၸၢၵ်ႈၵေႃႈ သမ်ႉဢဝ်ၵႃႈၶၼ်ယႂ်ႇ ယွၼ်ႉပိူဝ်ႈၵႃႈၼမ်ႉမၼ်းမၼ်းၵႃႈ။ ၵမ်းၼႆႉ ဢၼ်လႆႈႁၢပ်ႇ သွင်မႃႇပႃးသၢမ်ၵႃးၼေႃႈၼႆသမ်ႉ ဢၼ်ၼၼ်ႉတႄႉ ႁဝ်းဝႃႈ ဢမ်ႇၸႂ်ႈဝၢၼ်ႈႁႆးၵေႃႈ ႁဝ်းဝႃႈၼေႃႈ။ ဢၼ်လႆႈႁၢပ်ႇသွင်မႃႇပႃးသၢမ်ၵႃးၼႆသမ်ႉ မၼ်းပဵၼ်ၵူၼ်းမိူင်း ၵႃႈပုၺ် ၵႃႈယႃ ၵႃႈႁႅင်း ၵႃႈၶိူင်ႈၸၢၵ်ႈ ၵႃႈပေႃႉ ၵႃႈပၢတ်ႇ ၼေႃႈ လၢႆးၼမ်မၼ်းၼေႃႈ လၢႆးၼမ်ၼႃႇ။ ၵမ်းၼႆႉ ၽိူဝ်ႇၵႂႃႇၼႆ ဢဝ်ၵႂႃႇတီႈႁူင်းသီ ၶဝ်ဝႃႈ ႁူင်းၶူၵ်ႉတမ်ၶဝ်ႈ။ ၵမ်းၼႆႉ ႁူင်းၶူၵ်ႉတမ်ၶဝ်ႈဝႃႈ ၶဝ်ႈသူၼႆႉ မၼ်းယမ် မၼ်းမိုၵ်း ၶဝ်ဝႃႈ ၶႃႈၶႂၢမ်းသိုၼ်ႈၼႆထႅင်ႈၼေႃႈ။ မၼ်းမိုၵ်း မၼ်းယမ် လူတ်းရႃးၶႃးမၼ်းထႅင်ႈ။ ၵမ်းၼႆႉ ပေႃးၸဝ်ႈၼႃးၵေႃႈ တမ်ႁႂ်ႈၶၢႆ မီးတီႈတၢၵ်ႇ ဢမ်ႇၸၢင်ႈတမ် ပေႃးတမ်ႁႂ်ႈၶၢႆ လႆႈၵႃႈၶၼ်မၼ်းလႆႈသုင်ၶဝ်ၼႆ။ ၵမ်းၼႆႉ မီးတီႈတၢၵ်ႇၵေႃႈ လႆႈၶၢႆပိူၵ်ႇ ပေႃးဝႃႈမႃးပႃႇယဝ်ႉ တင်းလႆႈတင်းပိူၵ်ႇၵၼ်ၼေႃႈ တင်းပႃႇတင်းပေႃႉၸွမ်းၵၼ်ၼေႃႈ ပႃႇယဝ်ႉၵေႃႈ လႆႈပိူၵ်ႇၶဝ်ႈၵႂႃႇ ဢဝ်ပိူၵ်ႇၼႆႉၵႂႃႇၶၢႆ ပေႃးပိူၵ်ႇၵႂႃႇၶၢႆၼႆ ၵီႇလူဝ်ႇ 5 ဝၢတ်ႇ မၢင်ပွၵ်ႈၵေႃႈ 7 ဝၢတ်ႇ 50 သတၢင်ႇ ဢဝ်ၵႂႃႇၶၢႆ ပိူၼ်ႈဢဝ်မႃးႁၵ်းၵႃႈမၼ်းမိုၵ်း ၵႃႈမၼ်းယမ် သဵင်ႈထႅင်ႈၼေႃႈ။ ပေႃးတေတၢၵ်ႇႁႅင်ႈ ၸိူင်ႉမိူင်းတႆးႁဝ်းၶႃႈ ဢဝ်ၵႂႃႇၶၢႆပဵၼ်သၢၼ်ၼႆႉ ဢမ်ႇၸၢင်ႈ။ ၵမ်းၼႆႉ ပိူၼ်ႈၶၢႆပဵၼ်သၢၼ်မၼ်းၼႆ ပိူၼ်ႈၵေႃႈတမ် ၸဝ်ႈၶူၵ်ႉၼၼ်ႉသမ်ႉ ဢဝ်ႁဵတ်းပဵၼ်ၶဝ်ႈပဵမ် ၼေႃႈ၊ ၸႂ်ႉၶိူင်ႈ ႁႂ်ႈၶဝ်ႈပဵမ်မၼ်းဢွၵ်ႇၼမ်ၼမ်။ ပေႃးၶဝ်ႈပဵမ်ဢွၵ်ႇၼမ်ၼမ်ၵေႃႈ ၶဝ်ၶိုၼ်းဢဝ်ၵႂႃႇႁဵတ်းၶဝ်ႈသၢမ်သုၼ်ႇ ၶဝ်ႈမဵတ်ႉႁၵ်းၵၼ်ၶႃႈၼေႃႈ။ ၵမ်းၼႆႉ ၶဝ်ႈမဵတ်ႉလီၼၼ်ႉ တႃႇတေလႆႈၸဝ်ႈၼႃး တႃႇတေလႆႈမဵတ်ႉလီၼၼ်ႉ ၵႂႃႇၶဝ်ႈပဵမ်မၼ်းၶိုင်ႈ မႃးၶဝ်ႈလီမၼ်းၶိုင်ႈ ၸဝ်ႈၼႃးၼႆႉ လႆႈၶဝ်ႈလီမၼ်းၶိုင်ႈ တႃႇၶိုင်ႈၼႆႉ ဢဝ်ပၼ်ၸဝ်ႈၶူၵ်ႉဢႃႈ။ ႁမ်ႉၵေႃႈ ၸဝ်ႈၶူၵ်ႉဢဝ်ၵႂႃႇ။ ပေႃးၵႂႃႇၶၢႆသမ်ႉ ၵမ်းၼႆႉသမ်ႉ